ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသူးယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပၢၼ်ႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ။ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ။ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ။ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူး။ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းတိူင်ႇဢဝ် ၵုင်ႇၵူၼ်းမုၼ်ငဝ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ်ၵမ်လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၸၵ်းၸုင်ၸူဝ်းဢဝ် ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် လႆႈသျႄးပၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸေးၸုင်ႇၵူႈသမ်ႇၵူႈလွင်ႈသေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ပႃးၵၼ်ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်မၼ်းၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်သေလႄႈ ဝႆႈၽြႃးၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသႅင် ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ဢေႃႈ။ မၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝႃႈ ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၶိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိၵ်ႉ သေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ အဟံ ၽၼ်ႇတေႇ တိသရၼေႇန သဟ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ အဟံ ၽၼ်ႇတေႇ တိသရၼေႇန သဟ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ အဟံ ၽၼ်ႇတေႇ တိသရၼေႇန သဟ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈသေလႄႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ လႆႈၵျၢင်ႉလီ ၵမ်လီ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈ ပုၵ်းတင်ႈ တၢင်းဝူၼ်ႉတေလီ တၢင်းႁဵတ်းတေလီ တၢင်းလၢတ်ႈတေလီ တၢင်းၶီႇတေယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တေၸဵဝ်းၶွႆႈ ၸွႆႈၵၼ်ဝႆႈၽြႃး ၽွမ်ႉၽိင်ႈၽွမ်ႉႁူမ်ႈ ႁပ်ႉၶၢမ်ႇ တူင်ႇသုင်သွင်ႇ ထၢပ်ႈထႅင်ႈ ပိၼ်ႇၸသီႇလ ႁႃႈပႃး ၸွမ်းၵၼ်သေလႄႈ ၵဵဝ်ႇၸႃးလႆႈၶိုၼ်ႈၵျွင်း လွင်းမေႃႈ ၵႂႃႇၵျွင်းၵႂႃႇၵၢၼ်း ပၢႆဢမ်ႇပေႃးလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ် သြႃႇသမႃႇ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီး သီဝိၸႆး ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ႁူဝ်ႈတီႈ 3 ပီႈၼွင်ႉထႆးဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 လွင် 8 ၶမ်ႈၶႃႈ တီႈၵျွင်းပုတ်ႉထဝၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း တီႈလႆႈၵႂႃႇႁူမ်ႈႁွမ်းပွင်ၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေဢဝ်ၼႃႇမၸိုဝ်ႈသဵင် မႃးပႃးတႃႇဢၢၼ်ႇႁေႃး ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈဢၼုမေႃးတၼႃႇၸွမ်းၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ မိူဝ်ႈၼႆႉ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇ တူင်ႇသုင်သွင်ႇ ထၢပ်ႈထႅင်ႈ ပိၼ်ႇၸသီႇလ ႁႃႈပႃးၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸူမ်းသိူဝ်း ၸွမ်းၸိူဝ်ႉၸႃႉ ပီႈၼွင်ႉႁဝ်းၶႃႈ ဝႃႇသၼႃႇထိုင် ၵုသူဝ်ႇထိုင်ၶႃႈ။ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းၼမ်ၽိူၵ်ႇဢၢင်ႇၶၢဝ်မႃး ၶွင်တႄႉတႄႉမႃး ၵူဝ်းၵႆႇတႆႈ ပၢတ်ႈၼႆႉၵေႃႈ မွင်ၵေႃႉလႆႈႁူဝ်သွင် မွင်ၵေႃႉလႆႈႁူဝ်သႅၼ် ပႅၼ်ႇၵႂႃႇပႅၼ်ႇမႃး ဝႃႇသၼႃႇထိုင် လႆႈၶိုင်ပွင်ငိုၼ်းလၢၼ်ႉၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း မွင်ၵေႃႉတီႈလႆႈၵၼ်မႃးၵေႃႈ ပေႃးဢမ်ႇမိူၵ်ႈဢမ်ႇလိူင်ႈ ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ၸႃႉၸိူဝ်းၼႆႉၵေႃႈ တေႃႇၸူဝ်ႈတေႃႇပၢၼ် လႆႈတုၵ်ႉၶဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင်ၼေႃႈ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၵုင်ႇၵူၼ်ႇမုၼ်ငဝ်း လႆႈမျၢတ်ႈထွၵ်ႈမျွၵ်ႈပၼ် ႁဵတ်းႁႂ်ႈဝႃႇသၼႃႇ ႁိူဝ်ႈႁိူင်းပိူင်းသႂ် လႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း လႆႈႁူပ်ႉထူပ်းထိုၵ်ႇ ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵၼ်ၼႆၵေႃႈ မေႃၶိုင်ပွင်ၼေႃႈ။ ယႃႇပေႁုပ်ႈသိမ်းဢဝ် ၽူဝ်ဢဝ်ပၢႆႈပႅတ်ႈမေး မေးဢဝ်ပၢႆႈပႅတ်ႈၽူဝ် ၽူဝ်မေးဢဝ်ပၢႆႈပႅတ်ႈလုၵ်ႈလၢင်း လုၵ်ႈလၢင်းဢဝ်ပၢႆႈပႅတ်ႈပေႃႈမႄႈ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇဢဝ်ၽွၼ်းလီ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၼႃႈႁိူၼ်းတႃယေး ၸီးပွႆးယေး ၸိူဝ်ႉၶိူဝ်းၶွင်ၽႂ်မၼ်း ႁႂ်ႈယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼမ်ၼမ်ဢေႇဢေႇ တီႈလႆႈမႃးၵေႃႈ ယႃႇပေလိုမ်းၶႃႈ။ မေႃၽႄပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း တေႁူမ်ႈပွင် သၢင်ႈတႃႇၼပႃႇရမီႇ ၸွမ်းၶဝ် ပွတ်ႇၸေႇတီႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႈသွမ်းဝၼ်း တေၵႂႃႇလူႇသၢင်ႇၵၢၼ်း ပၼ်ပူႇပၼ်ၼၢႆး ၵၢပ်ႈသွမ်းဝၼ်း တီႈၵၢၼ်တီႈၵျွင်းၵေႃႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ်ၵေႃႈ တေႃႉလူႇတင်းသဵင်ႈ ဢမ်ႇၸႂ်ႈၼေႃႈ။ ပုၼ်ႈတီႈသွင်ၵေႃႈ မေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶႃႈၼေႃႈ။ ဢၼ်လႂ်ႁဝ်းလူဝ်ႇမႄး လူတ်ႉလႃးၵႃးၶီႇႁဝ်းၼႄႇ တီႈႁိူၼ်းတီႈယေးႁဝ်းၼႄႇ ဢၼ်လႂ်လူဝ်ႇၵိၼ် လူဝ်ႇၼုင်ႈ လူဝ်ႇဝႆႉၼႄႇ မေးပေႃးဢမ်ႇလႆႈႁၢင်ႈၶိူင်ႈၼႄႇ ၽူဝ်ပေႃးဢမ်ႇလႆႈႁၢင်ႈၶိူင်ႈၼႄႇ ပေႃႈမႄႈၸဝ်ႈၵျေးၸူးလုၵ်ႈလၢင်း လုၵ်ႈလၢင်းပေႃးဢမ်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်းၼႄႇ ၸႃႉၸိူဝ်းၼႆႉ မေႃၸႂ်ႉၸၢႆႇၼႂ်းႁိူၼ်း ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ်ၵေႃႈ ၽိတ်ႈမွၵ်ႇလၢတ်ႈၸူဝ်ႈ တႆးၵေႃႉတႆးသေႇ မႃးၵိၼ်ဝူၺ်ႇၸၢႆႇဝူၺ်ႇ ယူႇလၢႆၵိၼ်လူင်ပႅတ်ႈ ၵုမ်ႇလူၺ်ႈတႄႇပၢင် သုရႃႇပီႇယႃႇၼမ်ႉမဝ်းၵၼ် ၵူႈၶမ်ႈၵူႈၼႂ် မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ မေႃၸႂ်ႉမေႃၸၢႆႇ ၼႂ်းႁိူၼ်းၼႂ်းယေးၶႃႈၼေႃႈ။ ၼင်ႇႁိုဝ်ပိတ်ႉၸေးၼၼ်ႉ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ယဝ်ႉၵေႃႈ ပၢႆပေႃးပုၼ်ႈတီႈသၢမ်ၼၼ်ႉၵေႃႈ ဢယေးယႂ်ႇၼၼ်ႉၵေႃႈ တႃႇႁဝ်းတႃႇတေၽႄၵဵပ်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵဵပ်းပဵၼ်ငိုၼ်းၼႄႇ ၵဵပ်းပဵၼ်ၶမ်းၼႄႇ ၵဵပ်းပဵၼ်တီႈလိၼ် တီႈႁိူၼ်းတီႈယေးၼႄႇ ၵဵပ်းပဵၼ်ပိတ်ႉၸေး တီႈၵႃႈၶၼ်တၢၼ်ႇၽူဝ်း ဢမ်ႇယုပ်ႈယွမ်း ဢမ်ႇၼၼ်ၵေႃႈ ယုပ်ႈယွမ်းထိုင် ၼၼ်ႉပဵၼ်ပုၼ်ႈၽွၼ်းလီ တၢင်းၶိုၼ်ႈယႂ်ႇ တၢင်းမၼ်ႈၵိုမ်း ၶွင်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈဝၼ်းလႂ်ဢေႃႈ၊ တေသိုဝ်ႉသႅင်သိုဝ်ႉၶမ်း တေႁွမ်သိမ်းၶမ်း လႆႈဝၼ်းလႂ်ဢေႃႈ။ ၵမ်းတေသပ်းလႅင်းၼႄပၼ် ထွမ်ႇတႄႇဢဝ်ငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင် လႆႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း။ တၢင်းလမ်းပုၼ်းၵေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ် ႁူမ်ႈႁွမ်းပွင်တီႈၼၼ်ႈ ပုၵ်ႉၸေႃႇတီႈၼၼ်ႈၼေႃႈ။ ၸႆးပရႃႇၵၢၼ် မိူင်းၽၢင်ၵေႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မႄႈသၢႆ တႃႈၶီႈလဵၵ်းၼေႃႈ မႃးတၢင်းလၢၼ်ႉသွင်ၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းႁၢႆးၵေႃႈ ၵႂႃႇတီႈလဵၼ်းႁႃႈ ၸၵ်းသၢၼ် ပေႃးလုၵ်ႉမႃးတၢင်းတူၵ်းဝဵင်းၵဵင်းႁၢႆး လဵပ်ႈသဵၼ်ႈတၢင်း တၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်းႁႃႈ တေယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်းႁႃႈ ၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 2 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၼႆႉတေလႆႈထွမ်ႇလိၵ်ႈထွမ်ႇတြႃးၸွမ်းၵၼ် ထွမ်ႇတႄႇဢဝ်ငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း သြႃႇသမႃး တုၵ်းယွၼ်းၵၼ်မႃး ၶႂ်ႈထွမ်ႇဝေႃးႁႃရၵပ်ႉပျႃး ၶွင်ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႂ်ႉထႃႈထွမ်ႇငိၼ်းၸွမ်းၵၼ်ၼေႃႈ။ မိူဝ်ႈၼႆႉတေၽုၺ်ႇပၼ်ၶႃႈ။ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းပုၵ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇပုၵ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈ ပေႃးပဵၼ်လိူၼ်ၵမ် ၼႂ်းဝၼ်းပုၵ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇပုၵ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မိူဝ်ႈၼႆႉပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇလႄႇတီႈၸႃႉ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ။ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃးၵေႃႈယဝ်ႉ ပဵၼ် 8 ၶမ်ႈ ဢမ်ႇပေႉဝၼ်းပႅတ်ႉၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ တေၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆပေႃးပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်း ၵႅၼ်ႇၼမ်ႉၼဵင်ႈၶႃႈ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ဝၼ်းပႅတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈပဵၼ် လိူၼ်ဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ဝူင်ႈဢွၼ်တၢင်းသုတ်း ၶိင်ႇၼႃႇလီႇၵွင်ႈ မွင်းယၢမ်းဢွၼ်တၢင်းသုတ်း ဢမ်ႇလီတေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်ၼႆႉ တၢင်းပဵၼ်ယူႇႁဝ်း လႆႈႁဵတ်းႁႅၵ်ႈၺႃးဝၼ်းလီယဝ်ႉ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် မႃးဝႆႉၵူဝ်းၵႆႇတႆႈ တႃႇတီႈတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးလႄႈ တႃႇတီႈတေတႆႈ ၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဝ်းႁဵတ်းတၢင်းမၢၵ်ႈမီးၸီးပွႆးယေး မီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈၶိုၼ်ႈလုမ်းဝႃႈ မီးလွင်ႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ တေဢွၵ်ႇတႃႈပႆတၢင်းၵႆဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ပႆႇလီဢဝ်ၽႆးၸပ်းတဵၼ်းတႆႈ ၸိူဝ်းၸႃႉတေတႆႈပႅတ်ႈ ႁႂ်ႈၵႂႃႇတႆႈပႅတ်ႈၵၼ် ၼႂ်းဝၼ်းလိူၼ်ၵမ်လပ်း လိူၼ်ၵမ်ပဵၼ်လိူၼ်ၵူပ်ႉ ပဵၼ်လိူၼ်ႁူၺ်ႇတီႈသွင် တေၵႂႃႇလွင်ႈ ၵူပ်ႉ တေလႆႈလပ်းၵိၵ်ႉလွင်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈၵဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝူင်ႈတၢင်းၼႃႈၼႆႉ ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ ဝၼ်းၼၼ်ႉ ၸင်ႇၵွႆႈတႆႈပႅတ်ႈၵၼ်လႄႈ ပေႃးဝၼ်းၸၼေႇ ဝၼ်းသဝ် တီႈ 10 လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ၸင်ႇၵွႆႈတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိုဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇတႃႇလူတ်ႉမေႇထႃႉ ႁိမ်းၸလွပ်ႇ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၼေႃႈ။ မိူင်းၵွၵ်ႇ ၵုင်းထဵပ်ႈၵေႃႈ တီႈၼူၼ်းထပူႇရီႇၶႃႈၼေႃႈ တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၶႃႈ။ တီႈၼူၼ်းထပူႇရီႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ ဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ ၸွမ်းၵၼ်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းသင်လီ ပေႃႈၸေးလေး ဢမ်ႇလီႁဵတ်းသင်ၶႃႈ တေတေႃႉငိုၼ်းၶဝ်ႈၽၢၵ်ႇၼႂ်းပၢၼ် ငိုၼ်းလႆႈဝၼ်းလႂ်ဢေႃႈ ၵမ်းတေမႃးသပ်းလႅင်းၼႄပၼ်ၶႃႈၼေႃႈ။ ယွၼ်းၽုၺ်ႇပၼ် ဢၼ်ၼႆႉၶႃႈၼေႃႈ ယွၼ်းၽုၺ်ႇလိၵ်ႈပၼ် ႁႂ်ႈထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၽူႈယႂ်ႇၵူၼ်းလူင် တီႈတုၵ်းယွၼ်းၵၼ်မႃးတင်းၼမ် တီႈၶႂ်ႈထွမ်ႇ ဝေႃးႁႃႇရၵပ်ႉပျႃး လိၵ်ႈတႆးႁဝ်း ႁဝ်းထွမ်ႇလိၵ်ႈၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၵမ်းၼႆႉ ႁဝ်းၶႃႈသမ်ႉတေမႃး ၽတ်းႁေႃးထွမ်ႇငိၼ်း တြႃးၸဝ်ႈ ထမ်ႇမလေႃးၵယဵၼ်ႇငႄႈ ပေႃႈမႄႈလႄႈလုၵ်ႈလၢင်း ဝႃႈၼင်ႇၼႆတီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ဢေႃးၵႃႇသ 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 ပၼႃႇမဝုၼ်ႇတႃႇ ရတၼႃႇသၢမ်ယွတ်ႈ ၶႃႈမႃးသုၵ်ႈပွတ်ႈၸေႇတၼႃႇ ဢေႃးၵႃႇ ၶုပ်ႉမူပ်ႉၵူမ်ႈ တႂ်ႈႁူမ်ႈငဝ်းၵုင်ႇၵတ်းယဵၼ် ၶုပ်ႉဝႆႈမုၼ်သုင်ၽြႃး ဝၼ်းၵႃႈႁိုဝ်မွင် ပိတၵၢတ်ႈသၢမ်ၵွင်တြႃး ၵိုၵ်းပႃးၸဝ်ႈသင်ႇၶႃႇ လၢႆထဵၼ်းၼုမ်ႇထဝ်ႈ ယွၼ်းဝႆႈၸူးရတၼႃႇသၢမ်ၸဝ်ႈၶႃႈယဝ်ႉ။ ၵမ်းၼႆႉ သၢႆၸႂ်ၸဵၼ်ၸႃး ပေႃႈမႄႈလႃႇပႃးတင်းသွင် ၶိုင်ပွင်ၶုၵ်းထူပ်းၵျေးၸူး သေမၼ်းတူၼ်ၶူးၸဝ်ႈပႃး ပဵၼ်ဢႃႇၸရိယသြႃႇ ပၼႃႇမဝုၼ်ႇတႃႇ ႁဝ်းၼႆႉ ယွၼ်းတႅမ်ႈႁေႃးဢွၵ်ႇ ၶႆႈမွၵ်ႇလွင်ႈထမ်ႇမ မၢၼ်ႇမႅၼ်ႈ သဵၼ်ႈတႅၼ်းတၢင်းၵႂႃႇ ၽႅဝ်တီႈမိူင်းၶမ်းၸမ်ၼေႃႈ။ ႁႂ်ႈဢၼ်ၼုမ်ႇထဝ်ႈၸဝ်ႈၶႃႈ ၵႃႈဝႃႈပုတ်ႉထၽႃႇသႃႇ ၼမ်ၼႃႇႁူႉပွင်ႇၸႅင်ႈ သိုပ်ႇထႅင်ႈလႅင်းသႃႇၸွမ်းႁွႆး တင်းၼႆႉ ဢဝ်တင်းတြႃးၼႄသွၼ် ပိူင်ဢၼ်ဝၼ်းဢွၼ်ႇမုၼ်သုင်ၽြႃး ႁေႃးမႃးဢမ်ႇယၢၼ်လွႆး ႁႂ်ႈၸိုၼ်ႈလူႉၼွမ် ၸွမ်းပိူဝ်ႈမုၼ်သုင် ၽြႃးသၼႃႇ ဢီးလူသူၵဝ်ႁဝ်းႁႃး ၵျူဝ်းၸႃးသွၵ်ႈတၢင်းႁွႆးသဵတ်ႈၸႃႇ ထိုင်တီႈၶၢမ်ႇတၢင်းယၢပ်ႇၽိုတ်ႇ ႁူႉယဝ်ႉႁၼ်ယဝ်ႉသေၶျႃႇ မဵတ်ႉတႃႇၵႆႉဝၢၼ်ၶျွတ်ႈ ၸိူဝ်းသတ်ႉတဝႃႇ ဢဝ်ၵူႈဝၼ်းၵႃႈမႃးယဝ်ႉ။ ၵႅၼ်ႇၸဝ်ႈ ပေႃးၶဝ်ႈပရိၼိပ်ႉပၢၼ်ႇ ၵိုတ်းၵႅၼ်ႇပီႈၼွင်ႉၼင်ႇဝႃႈ ႁဝ်းၶႃႈၼမ်ၼႃႇ ယင်းတိုၵ်ႉတၼ်ၸႂ် မိူဝ်ႈမီးၽြႃးပဵၼ်ၸဝ်ႈၼၼ်ႉ ႁဝ်းသမ်ႉပဵၼ်ႁိုဝ်ပဵၼ်ႁႃ မဵဝ်းသင်ဝႃႈလႃႇ ယင်းၵွင်ယင်းၵႃး မုၼ်သုင်ၽြႃး ႁွင်ႉႁဝ်းယူႇဝၼ်းၼႆႉ ဢမ်ႇထိုၵ်းလူင်း ဢိူဝ်ႈၼေႃႈ။ ထၢၼ်ႈပေႃးလိပ်းလိပ်းတၢႆတၢႆ ၸွမ်းသၢႆတၢင်းယၢဝ်း ဢဝ်ၶၢဝ်းဢဝ်ပၢၼ် ၽၢၼ်ၽၢၼ်မီးမီး မၢင်ၸၢတ်ႈပီး မၢင်ၸၢတ်ႈသမ်ႉယွမ်း ႁႃႁွမ်ငိုၼ်းၶမ်း မၢင်ၵမ်းဝူၼ်ႉတူၺ်း တီႈၼႂ်းၸႂ်ႁဝ်းၼႆႉ ၼူၵ်ႉၼႃႇ။ ၵတ်ႉၵႃႇယင်းမီး ရႁၢၼ်းသင်ႇၶႃႇ သိၵ်ႉသႃႇၼုသိၵ်ႉသႃႇ ပႂ်ႉပႃးထမ်ႇမတေႇသၼႃႇ ၸိူဝ်းဢၼ်ပိင်ႇၺႃႇလူင်ၶႅၼ်ႇတၢတ်ႈ ပိတၵၢတ်ႈထမ်ႇမႃႇ ဢဝ်ႁႂ်ႈပဵၼ်လိၵ်ႈပဵၼ်လၢႆး ႁိုဝ်ႁႂ်ႈမၼ်းဝၢႆးၸမ်ၼေႃႈ။ ၼႆႉၵေႃႈ ၼင်ႇၵႃႇႁင်းၶႃႈ ၵဵပ်းလႆႈၶႆႈၸၢင်ႈၸွမ်းသိုပ်ႇ ၵဵဝ်ႇလိုပ်ႈလင်ႇၵႃႇရတၢင်ႇပၢတ်ႈ ၵႂၢမ်းၶေႃႈၼႃႈသႃႇတၵ်းပၢႆး ၼႂ်းၵႃႈတၢင်းႁူႉတၢင်းႁၼ် ပိူင်ဢၼ်မဵဝ်းလီမဵဝ်းငၢမ်း ၵပ်းတၢမ်းတႃႇၶိင်းၼၢႆးထွမ်ႇမၢတ်ႈ ၸဵမ်လုၵ်ႈယိင်းလုၵ်ႈၸၢႆး ၶပ်းပၢႆႈပွင်ႇၸႂ်ထၢတ်ႈလူးတႃႉ။ ႁႂ်ႈဢၼ်ၵူၼ်းႁဝ်းတင်းလၢႆ လႅတ်ႈၽၢႆတူဝ်တွၼ်း ယၢမ်းၼွၼ်းယၢမ်းၵိၼ် မီးသိၼ်မီးတြႃး ၸဵၼ်ၸႃးၵူႈဝၼ်းငၢႆး ဢမ်ႇပိူင်ႇဢမ်ႇပႅၵ်ႇ ယႃႇႁႂ်ႈလၢတ်ႈလိုမ်းတူဝ် ၶူဝ်လိုမ်းႁၢင်ႈ ယၢင်ႈလိုမ်းတိၼ် ၵိၼ်လိုမ်းသၢင်ႇၶႅင်ႇ ႁႂ်ႈလႆႈတိူင်ႇပၢင်ႇၽွမ်ႉမူႇဢုၵ်ႉ ပေႃႈမႄႈလုၵ်ႈ ဢမ်ႇၸၢင်ႈၽိတ်းၽႅၵ်ႇ ပေႃးႁႂ်ႈမေႃၶဝ်ႈသူပ်းၵႂၢမ်းၵၼ်ၼေႃႈ။ ပေႃးဝႃႈလုၵ်ႈၵေႃႈယဵၼ်ငႄႈ မေးၵေႃႈမေႃယူႇ တၢင်းလူႇသမ်ႉသိုပ်ႇထႅင်ႈ ဢမ်ႇႁႂ်ႈမၼ်းၸတ်းမၼ်းတႅၵ်ႇ တေလႆႈၽွၼ်းလီ တင်းလႆႈဢဝ်တင်းတြႃးၸဝ်ႈ ထမ်ႇမလေႃးၵယဵၼ်ငႄႈ ပေႃႈမႄႈလႄႈလုၵ်ႈလၢင်း တမ်းဝၢင်းၼႄပၼ် ဢွၼ်ၵၼ်တုင်းတွင်း ယၢမ်းၽွင်းၶိင်ႇဝၼ်းပီႈလူဝ်ႇၸႅင်ႈ တႄႉယၢမ်း ၸွမ်းပိူဝ်ႈၵူၼ်းႁဝ်းတင်းလၢႆ သၢႆၸႂ်လေႃးၽ တေႃးသ မေႃးႁ သၢမ်ၵဵဝ်ႇ လဵဝ်ၵဵၼ်ႁဵတ်းႁႅင်းဝၼ်းလႅင်း ထၢၼ်ႇမဝ်းၶီ ငိၼ်းမႆႈမဝ်းသႃႇ သင်ဝႃႈပေႃႈမႄႈသေၵေႃႈ မေႃပွင်ႉဢႅပ်းဢႅပ်း ၸူႇပၢၵ်ႇၸႅပ်းၸႅပ်း မဝ်ယွၼ်ႇ လုၵ်ႈဢွၼ်ႇသမ်ႉမိူဝ်ႈၸၢၼ်ႈ ၶေႃႈတၢၼ်ႈႁိုတ်ႉလႃႇ ဢဝ်ၼႃႈႁိူၼ်းပၼ် မၼ်းၸၢင်ႈဢူၼ်မေႃ ပေႃးထၢၼ်ႇတူဝ်လၢမ်း ၶွင်ပိူဝ်ႈႁဝ်း မဝ်မေႃၶဝ်ႈသူပ်းၵႂၢမ်းၵၼ်ၼႆႉ။ ပေႃႈမႄႈသေၵေႃႈ လူဝ်ႇလႆႈႁၵ်ႉလုၵ်ႈ၊ လုၵ်ႈလၢင်းသေၵေႃႈ လူဝ်ႇလႆႈၼပ်ႉယမ်ပေႃႈမႄႈၸဝ်ႈၵဝ်ႇ၊ လၢႆၽဝ်ႇယိူၼ်ႉ ယႃႇမႆႈတူၺ်းတႃယၢဝ်းယၢဝ်း။ ႁႂ်ႈပေႃးမႃးပဵၼ်ၵူၼ်းႁိူၼ်းလဵဝ်ၵၼ် ပိူဝ်ႈဢၼ်ပၢၼ်လင်ထူပ်းၺႃး ႁဵတ်းမႃးၵုသူဝ်ႇၵၢမ်ႇ ၸွမ်းၶၢဝ်းလႆႈသၢင်ႈမႃးဢေႃႈ။ လီလႆႈပူတ်းဝၢင်းၶႂၢင်ပၼ်ၼိူဝ်ၵၼ် ပဵၼ်ဢဝ်ပဵၼ်တၢင်းၸင်း မၼ်းယင်းၶဝ်ႈပဵၼ်ၸိူဝ်းတိုၼ်းၸဝ်ႈၸဝ်ႈၵဝ်ႇ သိုပ်ႇၵၼ်သၢင်ႈၵၼ်လႄႈသင် လူဝ်ႇလႆႈသတိတႃႇသေႇ လုၵ်ႈဢွၼ်ႇတႄႉ ၽွင်းဢၼ်ၶႂ်ႈလႄႇၶႂ်ႈႁွၼ်ႉ တွၼ်ႈႁဝ်းပေႃႈမႄႈလူဝ်ႇသင်ႇ ၵႃႈၼင်ႇလွင်ႈတၢင်းႁူႉ မွၵ်ႇၶႆႈလၢႆၽဝ်ႇ တေႁႂ်ႈၸူးလူၺ်ႈတေႃးသႃႁဝ်းၼႃႇ။ ၸွမ်းၼင်ႇဝူတ်ႉတြႃးပေႃႈမႄႈမီးဝႆႉ ႁႄႉၵင်ႈဢၼ်ႇတရေႇ ၸႂ်ႉပႅတ်ႈဝၢင်းပေႇၵၢၼ်မိူၵ်ႈ ၸႂ်ႉလိူၵ်ႈသွၵ်ႈႁဵၼ်းပိင်ႇၺႃႇ ဢုၵ်ႉၸႃႇပၼ်ယိူၼ်ႉ ဢမ်ႇတိုၼ်ႇၼႃႈႁိူၼ်းၶိုင်မႅင်ႇ ထုၵ်ႇသႅင်ဝူၼ်ႉၵႂႃႇၵႂၢင်ႈ ဢၼ်ပုၼ်ႈၽွၼ်းၵဝ်ႇႁဵတ်းပွင် ၸင်ႇဝႃႈ ၵူၼ်းႁိူၼ်းၵူၼ်းယေးလၢႆလင် လုၵ်ႈဢွၼ်ႇၵၢင် ယႃႇႁႂ်ႈၵူၼ်းလူင်မဝ်း။ ႁဝ်းႁၵ်ႉၶဝ်ၵေႃႈ ၶဝ်တေႁၵ်ႉႁဝ်း၊ ႁဝ်းၸင်းၶဝ်ၵေႃႈ ၶဝ်တေၸင်းႁဝ်း၊ လူဝ်ႇထတ်းထွင်ႇပွင်ပိုင်ႈတႄႉယဝ်ႉ။ ဢမဵဝ်းၵူၼ်းၼႆႉ မီးယုၵ်ႉမီးၼၢမ်ႇၶၼ်ႇထႃႇ မီးတူဝ်မီးၸႂ်ၼင်ႇၵၼ် လဵၼ်ႇၸဵၼ်ၸႃး ဢဝ်တြႃးၶဝ်ႈဢူၵ်းဢွင်ႇ ထိင်းႁႂ်ႈလူင်လူင်လႄႈ ၵမ်းၼႆႉ ဝူတ်ႉတြႃးလုၵ်ႈလၢင်း ႁႂ်ႈလႆႈႁၼ်သႂ်ႇ ပေႃႈမႄႈလဵင်ႉယႂ်ႇယဝ်ႉ ယႃႇႁႂ်ႈလိုမ်းႁူႉၸၵ်းၵုင်ႇ ပွင်သပ်းၵျေးၸူးၼႆႉ။ ႁႂ်ႈဢၼ်ၶိုၼ်းလဵင်ႉပေႃႈမႄႈၸဝ်ႈၵဝ်ႇ ၵူႈၽဝ်ႇၼႃႈၵၢၼ်ႁဵတ်းၵႆႉ မီးဝႆႉႁိူၼ်းယေးသေၵေႃႈ ႁႂ်ႈပေႃးၵိုင်ႇပုတ်ႈသေၶျႃး။ ပေႃးမီးမိူဝ်းၵႂႃႇ သမ်ႉလူႁႂ်ႈသွမ်းၶဝ်ႈၽၵ်းၸုင် တူၺ်းၸိူဝ်ႉၶိူဝ်းႁႂ်ႈတင်းလၢႆ။ ယၢမ်းမိူဝ်ႈပေႃးမီးတိုၵ်ႉမီးဢသၢၵ်ႈသၢႆၸႂ် ဝၼ်းၼႂ်ပဵၼ်ၶၢၼ်ႉႁၼ်လုမ်းလႃး ၸဵၼ်ႇၸႃႇမိူဝ်ႈႁဝ်းဢွၼ်ႇဝၼ်းသၢႆ ၶဝ်ၵေႃႈပႆထဝ်ႈ ၶဝ်လႆႈသွမ်ႈၼမ်ႉသွမ်ႈၶဝ်ႈမႃးယဝ်ႉ။ မိူဝ်ႈၼၼ်ႉ ပေႃးမီးပေႃးဝႃႈ ၸၢႆးၵဝ်သၢဝ်ၵဝ် သႅင်ၵဝ်ၶမ်းၵဝ် ၶဝ်ဢဝ်ဢယေး သႅဝ်းၸေးႁွႆၶေႃးႁၵ်းသေလၢႆ တူပ်းၵူၼ်ႈၸွၼ်ၼႄ မၢင်ပွၵ်ႈ ယၢမ်းမိူဝ်ႈလႅတ်ႇမႆႈ ႁဝ်းသမ်ႉပေႃးႁႆႈဢိဝ်သႅၼ်ႇ သဵင်ၵႅၼ်ႇငႃးငႃး ၶဝ်ပေႃးၶႂ်ႈဢွၵ်ႇၸႂ်ၸႃႉ ဢမ်ႇသိူဝ်းဝိုတ်ႉပႅတ်ႈဝၢင်းၵႂႃႇ မႃႇတႃႇမႄႈဢွၵ်ႇၽႃႉ ႁွပ်ႇဢုမ်ႈၸွမ်းသေႃးတႃႇသေႇ သွမ်ႈၼမ်ႉၼူမ်းမႃးတႄႉယဝ်ႉ။ ၸင်ႇဝႃႈ လုၵ်ႈလၢင်းလူဝ်ႇမေႃႁူႉၵုင်ႇ ယမ်ယုင်ႈႁၵ်ႉဢမ်ႇၸၢၼ်ႈ ၶေႃႈတၢၼ်ႈၽွႆၽေႇလွႆလွႆ ၽၢႆႇတၢင်းလေႃးၵုၵ်ႉသေၵေႃႈႁႂ်ႈၵျႃႉ ၽၢႆႇတၢင်းလေႃးၵသေၵေႃႈႁႂ်ႈလႅင်း မီးႁႅင်းတၢင်းမေႃဢွၵ်ႇဢေႃၸဵၼ်ႇၸႃႇ ပွင်ႇႁၼ်ႁွႆတီႈၸႃႇလီယဝ်ႉ။ ၵမ်းၼႆႉ ပီႈၼွင်ႉတွင်ႉလဵဝ်တႃႁၼ် ပီႈၼွင်ႉတွင်ႉလဵဝ်တႃႁၼ် ဢွၼ်တၢင်းသမ်ႉယူႇႁူမ်ႈၵၼ်လႂ် ယႂ်ႇယဝ်ႉသမ်ႉမႃးႁိူၼ်းၽႂ်ႁိူၼ်းမၼ်း ဝူၼ်ႉလွႆးလွႆးထႅင်ႈၵွၼ်ႇ။ မိူၼ်ၼင်ႇၵႂၢမ်းဢၼ်ဝႃႈဝႆႉ ႁဵတ်းႁၢင်ႈၸႃႉမႃးႁၢင်ႈလီ ႁဵတ်းႁၢင်ႈလီမႃးႁၢင်ႈၸႃႉ ၵႂၢမ်းပျႃႉၼႄမွၵ်ႇ ၸင်ႇဝႃႈၽႄဢွၵ်ႇယဝ်ႉပၢင်ၵီႈ ၵေႃႉတီႈထတ်းသွၼ် ပၼ်ႁႂ်ႈၵျူဝ်းၸႃးၼႆယဝ်ႉ။ ဢွၼ်တၢင်းပီႈၼွင်ႉႁၵ်ႉၵၼ်တႃႇသေႇ ပေႃးတေၼႃႈႁိူၼ်းတိူၼ်းထႅင်ႈ ႁၼ်ၸႅင်ႈၵွႆးႁၵ်ႉလုၵ်ႈမေးၸေးၸိမ်ႇ ဢမ်ႇဢိမ်ႇတႄႉၼင်ႇဝႃႈ တိူဝ်းမိူဝ်ႈဝၼ်းၵွၼ်ႇလၢႆထၢၼ်ႈ။ ပီႈၼွင်ႉၵၼ်ၵေႃႈ ၵူဝ်လႆႈၸွႆႈၵၼ်ထဵင်ၵၼ် ၵွပ်ႈဢၼ်ၵၢၼ်ႁိူၼ်းၵၢၼ်ယေး ၵူဝ်ပဵၼ်တၢင်းၼႄးသႂ်ႇၸူးၵၼ်လႃႇမႆႈ ၵူဝ်လႆႈဝဝ်းၶုၼ်ဢူၼ်ႇသဝ်း ဢၼ်ၼႆႉမႃးယၢပ်ႇၸႂ်မႄႈၵူၼ်းထဝ်ႈႁဝ်းၼႃႇ။ ၵူဝ်ဝႃႈမႂ်းလႆႈႁဵတ်းဢေႇ ၵဝ်လႆႈႁဵတ်းၼမ် တဵမ်တမ်ၵႂၢမ်းမေႃးၵူႈမဵဝ်း ဢၼ်ပွင်ႇလႃႇ ႁဝ်းမေႃႁၵ်ႉၵၼ်ၵေႃႈ လုၵ်ႈဢွၼ်ႇဢဵၼ်ၵၼ် မေႃယၵ်ႉမေႃတွႆႇ လၢႆသွႆသမ်ႉသႅၼ်ႁႆႈၵိုၵ်းပႃႇ ႁဝ်းၼႆႉႁိုဝ်သိူဝ်း ၽႂ်ၵေႃႈပေႃးဝႃႈႁၢင်ႈလုၵ်ႈၽႂ်တိူဝ်းမႃးယဝ်ႉ။ ၸင်ႇဝႃႈႁဵတ်းႁၢင်ႈလီ ၵူဝ်ပဵၼ်ႁၢင်ႈၸႃႉ ယူႇၵႆႁွမ်ႁိူဝ်ႇ ယူႇၸမ်သမ်ႉမိူဝ်ႈမဝ်ၵီႈ ပီႈၼွင်ႉၸင်ႇလႆႈယူႇသၢင်ႈၵေႃႉတီႈၽၢတ်ႇၵႂႃႇ တွၼ်ႈတႃႇႁၵ်ႉဢမ်ႇၸၢၼ်ႈသေထႃႈၸွမ်းပိူင် ၵွႆးၵႃႈ ၵမ်ႈၽွင်ႈယူႇၸမ်သမ်ႉၸင်း ယူႇၵႆသမ်ႉလိုမ်း ဢမ်ႇမီးတွင်းၵိုမ်း ၶဝ်ပဵၼ်ပီႈၼွင်ႉတွင်ႉလဵဝ် တိူဝ်းသေၽၵ်းၶဵဝ် မိူဝ်းပဵၼ်ၽၵ်းၸေႃး တူၺ်းတေႃးၵႅၼ်ႇ ပေႃးလိူင် မဝ်ၸိုၼ်ႈမဝ်ပွတ်ႈ မိူဝ်ႈတႄႇတႄႉ ၽၵ်းၵႅင်လႄႈၽၵ်းယွတ်ႈၼႆႉ။ ၵူၼ်းၵမ်ႈၽွင်ႈၼႆႉ လိုမ်းပီႈလိုမ်းၼွင်ႉဢမ်ႇၵႃး လိုမ်းပႃးပေႃႈမႄႈတင်းသွင် ထိုင်ထွင်တၼ်းလႂ် ဢဝ်ၸႂ်မေႃးႁႃး မၼ်းႁိုဝ်ၸဵၼ်ၸႃးလွင်ႈပၵ်းပိူင် ၵူၼ်းၼႆႉၵၢဝ်ႇၵူင်ႈ။ ပေႃးတၢၼ်ႇမၼ်းဢမ်ႇမီးပီႈမီးၼွင်ႉ ပေႃးတၢၼ်ႇမၼ်းဢမ်ႇမီးၼွင်ႉမီးပီႈ တွၼ်ႈတႃႇပိူၼ်ႈတႄႉၼႃႈၵီႈလၢႆၽဝ်ႇ ပေႃးပဵၼ်ပေႃႈမႄႈပီႈၼွင်ႉၸဝ်ႈၵဝ်ႇ သမ်ႉပၢၵ်ႇဝႃႈၵဝ်ၶၢၼ်ႉထူပ်းၸူင် ၵဝ်ပေႉမႃးၸင်းၼႆဝႃႈ။ ပိူၼ်ႈၸႂ်ႉႁၢင်ႈမၼ်း ပေႃးတၢၼ်ႇၵူၼ်းငိူဝ်ႈ ပေႃးဝႃႈၸႂ်ႉဢိူဝ်ႈ ၸဝ်ႈဢိူဝ်ႈ ၵူႈပႃႈၵူႈၽၢၵ်ႇ ပေႃႈမႄႈၸႂ်ႉမၼ်း သမ်ႉဢၼ်207 ၸႅတ်ႈသွတ်ႇသႅတ်ႈယၢၼ်ၵႂႃႇ မၢင်ပွၵ်ႈယင်းလႃႇၸႃႉ ပၢၵ်ႇဝႃႈၸေးၸုင်ႇတေႃးသႃႇ။ ၵမ်ႈၽွင်ႈသမ်ႉပဵၼ်ၵူၼ်းၵႆႉၵၢၼ်မၢၼ်ႈ ၶၢၼ်ႉၵၢၼ်ႁိူၼ်း ၼွၼ်းလိူၼ်တႃၶႆႇ ယၢမ်းပႆမိတ်ႈတူဝ်မိတ်ႈၶိင်း ၸၢႆးယိင်းဢမ်ႇၸဵၼ်ၸႃ ပေႃႈမႄႈသင်ႇယၢမ်း ၼႆႉၸမ် ပေႃးတၢၼ်ႇဢပုမ်ႇဝၼ်းၼၼ်ႉ ၵူၼ်းထဝ်ႈ ၶႆႈပၼ်ၼႄပၼ်ငိၼ်းတွင်း ယၢမ်းလဵဝ် ၶိင်းၸွင်ႇသမ်ႉ တၵ်းၶႆႈၼႄပျႃး ၸေးၸွတ်ႇ။ မီးဝႆႉဢတႃႇႁိူၼ်းၼိုင်ႈ မႄႈလုၵ်ႈသဝ်းယူႇ လႃႈဢူႇၵေႃႈမႄႈ ယူႇၵႄႈတၢင်းယၢပ်ႇ တၢၼ်ႇႁၢပ်ႇၵေႃႈႁၢပ်ႇ တၢၼ်ႇႁိဝ်ႈၵေႃႈႁိဝ်ႈ မိုဝ်းတိဝ်ႈၼၵ်းၼႃ ၵွပ်ႈပိူဝ်ႈမႅတ်ႉတႃႇ ႁၵ်ႉတေႃႇလုၵ်ႈပႅင်းၶွတ်ႇ ၶမ်းမႄႈလုမ်းလႃး လၢႆမိူဝ်ႈဝၼ်းၵႃႈမႃးယဝ်ႉ။ ၵေႃႉဢူႈသမ်ႉ ဢၼ်ယၢၼ်ယၢတ်ႇတၢႆ ၽၢတ်ႇလၢင်းလုၵ်ႈ ၵွႆးမီးၵေႃႉမႄႈ ဢဝ်သုၵ်ႈဢဝ်သၢႆ ၵပ်းၵၢႆႇၶဝ်ႈဢိၵ်ႇ ၼမ်ႉၵျၢမ်ႇသွၵ်ႈ ၵူႈတီႈၸေးၸွတ်ႇမႃးပၼ်။ ၼင်ႇႁိုဝ်လုၵ်ႈလၢင်း ပေႃးတေလႆႈၼုင်ႈလႆႈၵိၼ် ၵေႃႉမႄႈမိုဝ်းပေႃးပဵၼ်လိၼ် ပႆတိၼ်ပေႃးပွင်း ယၢမ်းၽွင်းဝၼ်းၼႂ် ၶတ်းၸႂ်ၵျူဝ်းႁဵတ်း ၶတ်းၸႂ်ၵျူဝ်းၸႃး ႁဵတ်းႁႆႈႁဵတ်းၼႃး ၸုင်ၸေးဢၼ်ၵျၢမ်ႇလဵင်ႉဢသၢၵ်ႈမႃးယဝ်ႉ။ ၵူဝ်ပၼ်ပႅင်းႁၵ်ႉလုၵ်ႈလၢင်း ၵူႈတီႈၵူႈတၢင်း ၵိၼ်ၸၢင်ႈၵိၼ်ငႃး လႅတ်ႇမႆႈသၢႆတႃပေႃးဝဝ်း လုၵ်ႈဢွၼ်ႇဢမ်ႇႁူႉ သမ်ႉဝႃႈမႄႈႁဝ်းၼၢၼ်းမႃးတူၺ်းလူ ပႂ်ႉငွၵ်ႈၽၵ်းတူႁူးလႅင်း တၢင်ပႅင်းမႄႈတင်းလုၵ်ႈယၢမ်းၼၼ်ႉ မၼ်းတေႃႈယႂ်ႇၼႃႇ။ ၵမ်းၼႆႉ ၽိူဝ်ႇဝႃႈလုၵ်ႈၸၢႆးမၼ်းယႂ်ႇ ၸိုဝ်ႈသႂ်ၸၢႆးဢၢႆႈၸၢႆးယီႈ ၼႃႈၵီႈႁႅင်းၶိူင်ႈ လၢႆဢိူင်ႇၵႆႉပွင်ႁွတ်ႈ ဢၼ်ၵေႃႉၸၢႆးယီႈ မီးၺၢၼ်ႇပိင်ႇၺႃႇ ၶွင်မႄႈပေႃးထွၵ်ႈသႂ်သၢၼ်း ၸိူဝ်းပိူၼ်ႈပေႃးဝႃႈၸၢႆးဢၢႆႈၶူဝ်လီ ၸဵမ်ယီႈလဝ်ႈပၢၼ်ၼႆႉ သႂ်ၸၢႆးယီႈၶဝ် တီႈၵူၼ်းမူႇမိူဝ်းယူႇဝဵင်းၵႂၢင်ႈ တၢင်းသၢင်ႈမၼ်းသုၼ် ၸႂ်ဢုၼ်ႇႁၵ်ႉၽၢႆ ပိူၼ်ႈလိုမ်းမႄႈမႃႇတႃႇတၢင်းႁိူၼ်း။ မႄႈႁၵ်ႉလုၵ်ႈၵေႃႈ လုၵ်ႈဢမ်ႇႁၵ်ႉမႄႈပိူင်ၼၼ်ႉ ၵွပ်ႈဢၼ်မေႃႁႃလဵင်ႉတွင်ႉ ႁင်းၶေႃၵႆႁေႃႁိူၼ်းသဝ်း ၸႂ်ဝဝ်းၵႅၼ်ႇၼမ် တိူဝ်းၼိူဝ်မဝ်ႇၸိုၼ်ႈ တႄႉယၢမ်း ၵူၼ်းၼႆႉ ယူႇလႆႈသင်ပဵၼ်သင် ၵွႆးၵႃႈ ယႃႇပေလိုမ်းသေ တၢင်းလင်ႁိူၼ်းယေး လႃႈၽေးမႄႈၵူၼ်းထဝ်ႈပႆၸိူၼ်း မၼ်းတေႃႈဢမ်ႇပွင်ႇ။ မိူၼ်ၼင်ႇၸၢႆးယီႈၵေႃႉၼႆႉ ႁၼ်ဝႆႉငိုၼ်းၶမ်းဢုတ်ႉၸႃႇ ၼမ်ၼႃႇယဝ်ႉ ယူႇသၢင်ႈၶိုင်သွင် ပႅင်းႁၵ်ႉတင်းလုၵ်ႈမေးမၼ်းၵွႆး။ ထၢၼ်ႇပေႃးလိုမ်းၸိူဝ်ႉလိုမ်းၸၢတ်ႈ ဢမ်ႇလၢတ်ႈဢမ်ႇတူၵ်း ပေႃးတၢၼ်ႇႁူၼူၵ်ႇ ႁွင်ႉဢမ်ႇငွၵ်ႈ ဢမ်ႇပွၵ်ႈၽႅဝ်ပွင်ႇတၢင်းလင်။ မိူဝ်ႈၼၼ်ႉ ၵူၼ်းထဝ်ႈႁိမ်းၶဝ် သမ်ႉဢဝ်ၵႂၢမ်းလီၵႂၢမ်းငၢမ်း ၵပ်းတၢမ်း သူၼ်းပၼ်မေးမၼ်း ယႃႇမဝ်းၵႂၢင်ႈမွၵ်ႇလၢတ်ႈ လီလႆႈမီးလွင်ႈၵုသူဝ်ႇ မုၼ်မျၢတ်ႈၼႆဝႃႈ။ သင်ဝႃႈႁဝ်းႁႃၵျူဝ်းၸႃႉထတ်းထွင် ၶိုင်ပွင်ပွႆၽြႃး ၵူၼ်းမႃးၼမ်လႂ် ၵူၼ်းမႃးၼမ်လႂ် တၵ်းတေသိူဝ်းၸႂ်ပၢၼ်လဵဝ်ပၢၼ်လိုၼ်း တၵ်းၶိုၼ်းဢၵျူဝ်းၶပ်ႉသႅမ်ယၢင်ႇ မီးၵုသူဝ်ႇယႂ်ႇ။ ၶေႃႈၵႂၢမ်းၸိူဝ်းၼႆႉ ၵေႃႈမီးၸင်ႇတၵ်းၶိုၼ်းၶႆႈၶိုၼ်းမွၵ်ႇ လၢတ်ႈဢွၵ်ႇယွၼ်းသၢင်ႈ ၼင်ႇဢၢင်ႈတၢင်းလူႇ ၽႅဝ်သူႇၵႆႉပၢၵ်ႇဝႃႈ သိုဝ်ႈၼႃႈၼႄသႂ် မၼ်းၽွမ်ႉၸႂ်ပႃး တၵ်းလႆႈပွင်သၢင်ႈပွႆၽြႃးၼႆယဝ်ႉ။ ၸင်ႇဢၼ်ႁႃၽိတ်ႈႁႃမွၵ်ႇ ၵူႈတီႈၵူႈၶွၵ်ႈ ပီႈၼွင်ႉၼွႆႉငိုၼ်း ၼမ်ယႂ်ႇမႃးပွႆး ပေႃးမႃးဢၢၼ်းတူၺ်း လိူၵ်ႈယွႆႈပီႈၼွင်ႉလၢႆထၢၼ်ႈ သမ်ႉဢၼ်လိုမ်းသေ ၵေႃႉမႄႈမၼ်းၸၢႆး ၵတ်ႉၵႃႇယင်းမီးယႃႈၼၢႆး ပိုတ်ႇသၢႆႁွႆးလၢတ်ႈဝႃႈ မႄႈမႂ်းၵေႃႈ မွၵ်ႇပၼ်ႁႂ်ႈမႃးလႃႈ ဢၼ်ၼႆႉယၢမ်း ၸႂ်ယၢဝ်း ပေႃးဝႃႈဢၶၢၼ်ထိုင်ထွင်ႇ ၶိုင်ပွင်တၼ်းမႃး ၵေႃႉမႄႈၸဵၼ်ၸႃးၸွမ်းၶဝ် လုၵ်ႈၵဝ်ႁဵတ်းပွႆးဢၢင်ႈဢၢၼ်း မဝ်ယၢၼ်လွႆၶႂ်ႈၵႂႃႇ ၸင်ႇဢၼ်မႄႈၼုင်ႈၶူဝ်းမႂ်ႇ ဢဝ်သႂ်ႇထူင်ၸေႈ ၵေႃႉမႄႈမႃႇတႃႇ ထိုင်ၵႂႃႇယုမ်ႉၵိၼႃႇ ထၢင်ႇဝႃႈၸၢႆးလုၵ်ႈပုၵ်ႉတႃႇ ၸႂ်ႁၵ်ႉၶမ်းမႄႈႁင်းပႃးၼႆယဝ်ႉ။ ယင်းဢၼ်ဢၢၼ်းၵႂႃႇၼွၼ်းမူၼ်ႈပွႆးႁႂ်ႈ ႁွတ်ႈၵႂ်ႈၸမ်တေႃႇ ၸႂ်ပျေႃႇႁၵ်ႉတေႃႇလုၵ်ႈႁႅင်းၼႃႇ ၸူမ်းၶဝ်ႈပွႆးလူင်။ ၽိူဝ်ႇဝႃႈၵေႃႉလုၵ်ႈထူပ်းႁၼ် သမ်ႉဢၼ်လီဢၢႆၵူၼ်းမိူင်း သူပ်းလိူင်မဵၼ်သႅဝ် ဝႃႈဢၼ်မႄႈႁဝ်းႁၢင်ႈၸႃႉႁႅင်းၽႅဝ်ဢႃးလႃး ၸဵၼ်ၸႃးဢမ်ႇသိူဝ်းသူင်ႇတေႃႇမႄႈဝႆႉယၢမ်း ၵူၼ်းတႆးၵေႃႉပီႈၼွင်ႉမႃးႁၼ် ၽူႈဢၼ်တူၺ်းၸွမ်း ၵူဝ်ၽုင်းမၼ်းယွမ်း ၵွပ်ႈတင်းမႄႈပႃထူင် ၸွၵ်းႁိဝ်ႈသႂ်ႇၵႂႃႇ မၼ်းဝႃႈႁၢင်ႈၸႃႉၼႃႇၼႃႇ။ ၸင်ႇဢၼ်ဢဝ်တင်းႁေႃႇၶဝ်ႈမႃးပၼ် ၵေႃႉမႄႈၵူၼ်းထဝ်ႈၶႆးၵိူဝ် ႁိူဝ်ႈၵႂႃႇၵိၼ်တၢင်ႇတီႈ ၸၢႆးယီႈဢၢႆၼႃႇ ဝႃႇၸႃႇႁႄႉတေႃႇမႄႈ ယၢမ်းၶႃႈ ၽႅဝ်ႁွတ်ႈပွႆးမႃး ၵူဝ်ပိူၼ်ႈဢၢမ်းမႄႈလႃႈပႃၵဝ်ၼႃႇ။ ႁၢင်ႈမၼ်းပၢၵ်ႇဝႃႈ ဢလူဝ်းမႄႈ ၼႂ်းၵႄႈပွႆးယႂ်ႇ ၵမ်းၼိုင်ႈတႆးၵေႃႉၵဝ် ပီႈၼွင်ႉၵဝ် တၵ်းတေၽႅဝ်သႂ်သတ်းၸႅၼ်ႇပိူၵ်ႇ ႁွတ်ႈသိုၵ်းၼမ်ၼႃႇ ၵူဝ်ပိူၼ်ႈမႃးႁၼ် ၶႅၼ်းတေႃႈၵႂႃႇၵိၼ်တၢင်ႇတီႈသေၵမ်း ၸေႈၼမ်ၵူၼ်းလၢႆ ၵဝ်ပေႉလီဢၢႆဢႃးလႃး မႄႈႁဝ်းၶူဝ်မွင်ယွၵ်ႇသႃး မွၵ်ႇပျႃးပၼ်ၽၢႆႇၼႃႈ ၸိူဝ်းပိူၼ်ႈမၼ်းသမ်ႉၸူမ်းဢုပ်ႇ ၶၢၼ်ဝႃႈ မႃးၶႃႈ မႃးၶႃႈ ဢၼ်ၼႆႉယၢမ်း ၵေႃႉမႄႈသေၵေႃႈ ဢမ်ႇၸၢင်ႈႁဵတ်းႁိုဝ်လိူဝ်ပဵၼ် သႅၼ်ႁၼ်ဢူၼ်ႈၼေႃႈ ၼႂ်းၸႂ်ၼႂ်းၶေႃးမႄႈ ပေႃးၵပ်းၵိၼ်တၼ်း တိုၼ်းဝႃႈမဝ်ႇသႃႇ ယိူၼ်ႉပေႃးဢမ်ႇလႆႈ ထၢၼ်ႈပေႃးၶႂ်ႈႁႆႈ တႃၼႆႉယမ်မၢႆ ၶိုၼ်းဝၢႆႇယုၵ်ႉယဵပ်ႇယၢင်ႈတမ်းၽႃႇ ယၢၼ်ၽၵ်းပွႆးမႃးတႄႉယဝ်ႉ။ ၸင်ႇတႄႉဢဝ်တင်းႁေႃႇၶဝ်ႈ ႁွတ်ႈတဝ်ႈၽႅဝ်ပွင် တီႈဢၼ်သႂ်သွင်ၼမ်ႉသၢပ်ႇ တႃတူၺ်းၵႂႃႇမီးၶူဝ်။ ၸင်ႇဢၼ်ၵႂႃႇယူႇၼင်ႈသဝ်း ႁူမ်ႈငဝ်းႁူဝ်လူင် ပႃးထူင်မိူဝ်းၶိုၼ်း ပွႆးၵိုၼ်း ဢမ်ႇသိူဝ်းၼူဝ်ႉပွင်ႇတဝ်ႈ ၼႂ်းတႂ်ႈႁူဝ်ၼႆႉ မႃးယူႇၵိၼ်ၶဝ်ႈၸမ်ႉၼေႃႈ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ၵေႃႉပဵၼ်ၸၢႆးဢၢႆႈၸႂ်ၵူင် လုၵ်ႈၸၢႆးလူင်မီးငဝ်း ဢမ်ႇလူႉဢမ်ႇၵဝ်းဢမ်ႇၽၢၼ် ႁဵတ်းၵၢၼ်မီးငိုၼ်း ဝၼ်းၶိုၼ်း တီႈၸႂ်လႄႈတင်းတူဝ် ၸၢင်ႈဝူၼ်ႉၸၢင်ႈသွၼ် သမ်ႉဝႃႈ ဢမ်ႇၸႂ်ႈလၢဝ်ပၢၼ်းသေတႃႉ မၼ်းသမ်ႉမီးမႃးၼင်ႇၵဝ်ႇ။ ယၢမ်းၽဝ်ႇမိူဝ်ႈၶိင်ႇၼၼ်ႉ ၶီႇႁွတ်ႈဢၢၼ်းၶဝ်ႈပွႆး ၼွင်ႉၸၢႆးဢွၼ်ႇ ႁိုဝ်လုတ်ႈႁိုဝ်လွႆး ဢဝ်မႃး မႃးပွႆးၼႆယဝ်ႉ။ ပေႃးဝႃႈထိုင်တီႈမီးၼမ်ႉၶီႈယႂ်ႇ ၶူဝ်ၸႃႉမႃႉသမ်ႉဢမ်ႇတႆႇ ဢမ်ႇပႆၶႂ်ႈၶၢမ်ႈ ၵူႈပွၵ်ႈမၼ်းယၢမ်ႈဝႆးၼႃႇ တွၼ်ႈတႃႇပွၵ်ႈၵမ်းၼႆႉ လၢၵ်ႈပိူင် ၵူႈယိူင်ႈၸၢႆးဢၢႆႈထတ်းသွၼ် သင်ပီႈဢၢမ်းၵႂၢင်ႈ မီးဢၵျွင်းသင်။ ပေႃးဝႃႈဝူၼ်ႉၼိုင်ႈဝူၼ်ႉသွင် ၶိုင်ပွင်ၸဵၼ်ၸႃး ၶိုၼ်းမႃးသွၵ်ႈတူၺ်း ပႃႇတၢင်းၼႃႈ ၵိုၵ်းဢိၵ်ႇတၢင်းလင် ၸိုဝ်ႈၸႂ်ႈ တူၺ်းမုင်ႈၼိူဝ်တႂ်ႈဝႆႉ ၸင်ႇတင်းမႃးတီႈတႂ်ႈၶူဝ် ဢဝ်တူဝ်မႃးတူၺ်း ဢလူၺ်းထၢင်ႇဝႃႈပဵၼ်ၽႂ် တင်းတႄႇမုၼ်သႂ်ၵေးၸူး တူၺ်းလူးမႄႈႁဝ်း သမ်ႉႁဵတ်းသင် ပွႆးၵႂႃႇ ပွႆးၵေႃႈဢမ်ႇၵႂႃႇ။ ၵေႃႉမႄႈၵူၼ်းထဝ်ႈ ၸင်ႇဝႃႈ ဢၢႆႈဢိူၺ်း ဢၢႆႈ ဢမ်ႇငၢႆႈၼင်ႇၵဝ်ႇ ယၢမ်းၽဝ်ၵဝ်မႄႈ ၶဝ်ႈၵႄႈပွႆးယႂ်ႇ ၼွင်ႉမႂ်းႁၼ်သႂ်ႇယဝ်ႉ ႁေႃႇၶဝ်ႈပၼ်ယိုၼ်ႈမႃႇတႃႇ ၵဝ်မႄႈႁင်းၵွႆး ပေႁႂ်ႈၵိၼ်တီႈၼႂ်းပွႆးၼႆဝႃႈ။ ၵွပ်ႈဢၼ်မႄႈႁဝ်းႁၢင်ႈၸႃႉ ၵူဝ်ပျႃႉသရေႇ ယွမ်းဢေႇတူၵ်းသေႃႉ လီဢၢႆတႆးၵေႃႉပီႈၼွင်ႉၸိူဝ်းမွၵ်ႇ ၸင်ႇႁႂ်ႈမႄႈႁဝ်းယၢၼ်ဢွၵ်ႇ ဝႃႈၼင်ႇၼႆ မွၵ်ႇၶႆႈဝႃႈၸႃႉ ၸူးလုၵ်ႈၸၢႆးလူင်။ ၵေႃႉဢၢႆႈၸင်ႇဝႃႈ ဢေႃႈ ၼွင်ႉၵဝ်သမ်ႉဢႃးပဵၼ်ၼႆ ႁဝ်းၵၼ်ႉလုၵ်ႉသေတၢင်းၵႆဢၢၼ်းမႃး မၼ်းသမ်ႉလိုမ်းသေႁဝ်းႁႃး ပျေႃႇသိူဝ်းသူင်ႇတေႃႇပိူၼ်ႈ မၼ်းၵႅၼ်ႇသင်ပေလိုမ်းငိုၼ်းၼႆယဝ်ႉ။ ႁူႉဝႃႈ ဢၼ်ပေႃးၼၼ်ႉ ႁၢင်ႈႁႃးမီးလုၵ်ႈတင်းသွင် ဢမ်ႇတၢပ်ႈထိုင်ထွင်ၼႂ်းပွႆး ၶိုၼ်းတေၸွမ်းႁွႆးဝၢၵ်ႈတၢင်းလူင် မိူဝ်းပွၵ်ႈဝၢႆႇပႅၼ်။ ၵွႆးႁႂ်ႈမႄႈႁဝ်းၵိၼ်ၶဝ်ႈၵပ်းၼမ်ႉၶႄၵႂႃႇ ၶႃႈလုၵ်ႈၸဵပ်းၸႂ်ၼႃႇၼႃႇတီႈၼႆႈ ပေႉမႃးၶႂ်ႈႁႂ်ႈမဝ်ႇထၢတ်ႇ မၼ်းၽၢတ်ႇမႄႈဢွၵ်ႇၽႃႉၵႂႃႇၶဝ်ႈ ၼႂ်းမဵဝ်းဝဵင်းမၢၼ်ႈ မၼ်းပေႉၸဵဝ်းလိုမ်း ဢဝ်ႁႂ်ႈတင်းၼမ်ႉတႃမႄႈႁဝ်းလႆႈလႆၸိုမ်းယဝ်ႉၼေႃႈ။ ၸၢႆးဢၢႆႈၸၼ်ႉႁွင်ႉဢဝ်ၵေႃႉမႄႈမႃႇတႃႇ ယၢၼ်ယႃႇၶိုၼ်းပွၵ်ႈတီႈၼွၵ်ႈၼႃးပၢင် ဢမ်ႇထၢင်ႇဝႃႈဢမ်ႇထၢင်ႇ ၼွင်ႉဢွၼ်ႇပီႈ ၼွင်ႉယီႈမႂ်းပေႁၢမ်းငႅၼ်ႇ တၢင်းႁူႉတၢင်းႁၼ် ႁဵတ်းၼၼ် ပေႃးဢၼ်ဝၢႆးပွႆး လွႆးလွႆးၶၢဝ်းႁိုင် ၵေႃႉၼွင်ႉၶိုၼ်းထိုင်ၸူးၸၢႆး ၵႂၢမ်းပၢႆးဢုပ်ႇၸူးၵၼ်သုၼ်ႇၶေႃး ဢေႃႈ တီႈယၢမ်း ၸၢႆးယီႈသေၵေႃႈ မီးၵႂၢမ်းလၢမ်းတၢမ်ႇ မႃးထၢမ်ၶိုၼ်းၸၢႆးပၢႆး ယၢင်ႇႁဵတ်းသင်လိုမ်းမိူဝ်း ၼႂ်းဢၼ်ပွႆးသိူဝ်းၼွင်ႉႁဝ်းသၢင်ႈဝၼ်းၼၼ်ႉ ၸၢႆးပီႈဢမ်ႇၵႂႃႇၼႆ။ ၵေႃႉပီႈၸင်ႇဝႃႈ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၼွင်ႉပီႈ ၼွင်ႉယီႈ ၼႃႈၸိုင်ၼႃႈၵီႈသၢင်ႇတေႃႇ မၼ်းၼေႃႈၸႂ်မိူၵ်ႈ မေႃလိူၵ်ႈၼႃႈတႃၼႃႈၼႅၼ်ႈ တိုၼ်းၵႅၼ်ႇႁၵ်ႉၽၢႆႇပိူၼ်ႈ လိုမ်းမႄႈမႃႇတႃႇ ၵဝ်ဝူၼ်ႉၸဵၼ်ၸႃး ၸႂ်ပီႈၸဵပ်းၵွပ်ႈမႂ်းမႃးယဝ်ႉၼႆ။ ႁဵတ်းသင် ဢမ်ႇႁႂ်ႈမႄႈႁဝ်းသဝ်းယူႇ ပၢင်မူႇၵူၼ်းထဝ်ႈ မႂ်းသမ်ႉဢဝ်ၶဝ်ႈၸွၵ်းႁေႃႇ ၼႄၽေႃႇသွင်ႇတၢင်ႇတီႈ ၼွင်ႉယီႈမႂ်းပေႉလိူင်ႇၼႃႇ လိူဝ်ထၢၼ်ႇၼႆ။ မႄႈႁဝ်းပေႃးမႃးၵိၼ်ၶဝ်ႈဢႅမ်ႇၼမ်ႉ တီႈဢၼ်တႂ်ႈၶူဝ် မႃႉၵဝ်ပေႃးၵူဝ်ၽိတ်းမုၼ်ၽိတ်းငဝ်း မႃႉၵဝ်ပေႃးဢၼ်ၵိုတ်းသဝ်း ၵႂႃႇထူပ်းႁၼ်ၵုင်ႇမႄႈၵူၼ်းထဝ်ႈ ၵဝ်ၸင်ႇၶိုၼ်းႁွင်ႉတၢင်းပဵၼ်ႁူၼ်တဝ်ႈ ဢေႃႈ တႄႉၼႆ။ ဝႃႈတီႈၼွင်ႉၸၢႆး ၶမ်းႁၢႆတႃသႂ် ဝၼ်းၼႆႉ ပိူၼ်ႈဝႃႈမႂ်းပဵၼ်လဝ်းပၢၼ်း ထၢင်ႇဝႃႈမႂ်းသၢၼ်ၸႂ်လီ တင်ႈတႄႇပွင်ပီ ၸူဝ်ႈၵႅပ်ႉမီးလူမ်း လီၸူမ်းယဝ်ႉပေႃးဢၼ် ယၢမ်းမိူဝ်ႈတႅၵ်ႇၵႂႃႇ မၼ်းဢမ်ႇၶရႃႇလႄႈ မႂ်းဢမ်ႇဝူၼ်ႉတူၺ်း မိူဝ်ႈႁဝ်းယင်းဢွၼ်ႇ မႄႈႁဝ်းၸေးၸေးၸွၼ်ႇၸွၼ်ႇ သွမ်ႈၶဝ်ႈ ထူဝ်ႇၼဝ်ႈမီးၸီႇ ဢီႇမဵတ်ႉမီးၶူဝ်ႈ မၢင်ပွၵ်ႈ မႂ်းႁႆႈတႃႁူဝ်ယမ်ယွတ်ႇ မႄႈႁဝ်းမႃးၵွတ်ႇယဝ်ႉမဝ်ႇငၢႆႈ ထၢင်ႇဢၢႆႈၸၢႆးပီႈႁဝ်းၼၵ်းတႅၼ်းၵႂႃႇ ၶမ်းမႄႈပေႃးၸႃႉႁင်းပီႈပဵၼ်ၸၢႆး မႂ်းသမ်ႉၶူမ်းၵေႃႈ ၶမ်းမႄႈႁဝ်းၸၢင်ႈ မေႃလုပ်ႈမေႃယၢႆးမႃးယဝ်ႉ။ တူၺ်းလူး မိူဝ်ႈယၢမ်းႁဝ်းမီးလုၵ်ႈၽၢၼ်ၼႅၼ်ႈ ႁဝ်းမီးလုၵ်ႈၽၢၼ်ၼႅၼ်ႈ ၽႃႉၽႅၼ်မႄႈႁဝ်း ယွၵ်းဝႆႉပဵၼ်တီႈ ပဵၼ်တီႈ ပုၼ်ႈတႃႇၸၢႆးယီႈ သမ်ႉဝႃႈဢၼ်မႂ်ႇ ၽႅဝ်သႂ်ႇၽႃႉလႅင်း ယၢမ်းမိူဝ်ႈႁဵတ်းၸႃႉ ၶဝ်လႆႈတူဝ်မႃး မႄႈႁဝ်းဢဝ်ၽိူင်းႁဵတ်းမႅင်ႇ ပွင်တႅင်ႇႁၵ်းတေႃႇလုၵ်ႈ သၢႆသုၵ်ႈလၢႆထႃႈ ပဵင်းႁၵ်းဝၼ်းၼႂ်။ မၢင်ပွၵ်ႈၼွင်ႉၸၢႆး ၶဝ်လႆႈတူဝ်ၵႂၢႆး ၶဝ်ႈပေႃးဢမ်ႇၵိၼ် မႄႈႁဝ်းၸႂ်ႉပီႈဢဝ်လိၼ်ႁဵတ်းဢဝ် သမ်ႉႁႂ်ႈမီးၶဝ်ႈယၢဝ်းယၢဝ်း ၽွင်းၶၢဝ်းထုၵ်ႇမႃးၸႂ် ၸင်ႇသမ်ႉၵိၼ်ၶဝ်ႈလႆႈယၢမ်း တေႃႇထိုင်မႄႈႁဝ်းသိုဝ်ႉလႆႈလႅင်ဢႅၼ်ႇ ႁႂ်ႈမႂ်းၶီႇၵႂႃႇၵူႈတီႈၵူႈလႅၼ်တၢင်းယၢဝ်း ဢမ်ႇပၼ်ပီၵဝ်ပီသၢဝ်းတၢင်းပႆ ပေႃးသမ်ႉထိုင်ၵႆၼၢၼ်းမႃး လႃႇပႃးမႄႈႁဝ်းႁၵ်းပႅင်းၸႂ် မိူဝ်းသွၵ်ႈၸွတ်ႇယွမ်း ႁႂ်ႈမႂ်းလႆႈမီးတႆးၵေႃႉ ၸွမ်းၶျေႃႉၵူႈထႃႈ ႁႂ်ႈမီးပိင်ႇၺႃႇသေၵေႃႈၸွမ်းထွၵ်ႈ ယၢမ်းပွၵ်ႈၶဝ်ႈၽၵ်းႁႅၼ်းမႅင်ႇ ပွင်တႅင်ႇပႂ်ႉဢမ်ႇၽၢတ်ႇ ယွၼ်းထွမ်ႇသဵင်လုၵ်ႈၸၢႆးပႅင်း ၶၼ်ဝႃႈတိုၼ်းႁၵ်ႉၶမ်မႄႈလိူဝ်ႁႅင်းၼႆယဝ်ႉ။ ထိုင်တီႈယႂ်ႇယဝ်ႉမေႃၵႂႃႇ ပိင်ႇၺႃႇဢွၼ်တဝ်ႈ ၽႅဝ်ၶဝ်ႈဝဵင်းပျေႃႇ ထူပ်းတေႃႇၸိူဝ်းၼွႆႉငိုၼ်း ၽၢႆႇပိူၼ်ႈဢဝ်ၸွမ်းႁိူၼ်းယေး သမ်ႉပေႃးလိုမ်းပႅတ်ႈတၢင်းလင် ၸႂ်သင်ပေႉမႃးၸဵဝ်းဝဝ်း မိူဝ်းသဝ်းၵုမ်ႇတဵမ်ၸေး ဢမ်ႇငႄႈ ပေႃးတၢၼ်ႇမႂ်းဢမ်ႇမီးမႄႈလူင်ယၢမ်း ၼင်ႇၼႆ ၸၢႆးဢၢႆႈၶိုၼ်းၼႄၽေပၼ်ၶမ်းႁၢႆး ၼွင်ႉၸၢႆးၵူၼ်းႁၢၼ် ၽွင်ႈပၢၼ်ယင်းသေ ႁၵ်ႉတင်းမႄႈလႃႉၽေၸဝ်ႈၵဝ်ႇ။ ၸၢႆးယီႈၸင်ႇဢၼ်ၸွမ်းဝူၼ်ႉၸေးၸွတ်ႇ ၼမ်ႉတႃပေႃးယွတ်ႇၶိုၼ်းႁႆႈ ၵွပ်ႈလႆႈၽိတ်းပိူင်ႈလူင်ၵႂႃႇ ဝႃႇၸႃႇၶျေႃႉယွၼ်ႇဢူၼ်ႈယၢမ်းၽဝ်ႇ ၶိုၼ်းႁူႉတူဝ်မႃး ယွၼ်းဝႆႈၸူးမႄႈလႃႉပႃႈၸဝ်ႈယဝ်ႉ။ ၵႃႈၼႂ်းဢသိုၵ်းဢပုမ်ႇၸုမ်ႇၸေး ၵူႈႁိူၼ်းၵူႈယေးႁႂ်ႈတုင်းထွမ်ႇ ဢဝ်သၽေႃးလႆႈၼေႃႈ လၢတ်ႈၶႆႈၸွမ်းပုင်ႇၶိူဝ်းၵုင်ႇ မႄႈဢွၵ်ႇၽႃႉယႂ်ႇၵႂၢင်ႈ တၢင်ႇႁၢင်ႈတူဝ်ၵဝ်ႇဝၼ်းသၢႆ။ ဢပုမ်ႇဝုတ်ႉထုဢၼ်ဝႃႈၼႆႉ မၢင်မဵဝ်းသေၵေႃႈ မိူဝ်ႈဢၼ်မီးၽြႃး မၢင်ဢၼ်သမ်ႉပဵၼ်ဝၢႆးၽြႃး မီးမႃးသိုပ်ႇတွင်းမၢႆမွၵ်ႈၶႆႈ ၵၼ်ယၢမ်း သႃႇရၵသၢၵ်ႈသေႇၼႆႉၸမ် ႁဝ်းမႃးပၢႆးတမ်းၼႄပၼ် ၵွပ်ႈပၼ်ၶိင်းႁႃး ပဵၼ်မႃးယဝ်ႉၵမ်းပၢႆ ၶိုၼ်းႁူႉပွင်ႇၽၢႆ။ ၶႃႈႁဝ်းမေႃလိၵ်ႈသၢင်ႇယီႈသေၵေႃႈ ႁွတ်ႈတီႈဝဵင်းယႂ်ႇ ၽႅဝ်သႂ်ႇမူႇၸေႊ ၵေႃႉမႄႈမၢၼ်ႇဢိၼ်ႇ ဝၢႆႇဝိၼ်ႇပႂ်ႉမႅဝ်ႇၼႃႈၶွၼ်ႇသၢႆ တီႈမၢၼ်ႈဢၢႆ ပၼ်ၵႆႉမိူဝ်းၸႂ် ဢပုမ်ႇမိူဝ်ႈဝၼ်းၵွၼ်ႇ ၶိုၼ်းၶႆႈၼႄႁႂ်ႈယႂ်ႇယႂ်ႇမႃးယဝ်ႉ။ ၸင်ႇဝႃႈ ဢပုမ်ႇၵူၼ်းထဝ်ႈမိူဝ်ႈၵွၼ်ႇ ၶႃႈႁဝ်းသၢင်ႇဢွၼ်ႇၸၢႆးယီႈ ၶိုၼ်းမႃးလိတ်ႈၵီႈပၢႆးမႅင်ႇ ထုၵ်ႇသႅင်ပိၵ်ႇၼွင်ႉ ၵူႈတီႈလၢႆၽၢႆႇတွင်းဢဝ် ႁႂ်ႈဢၼ်ႁူႉၸၵ်းၵျေးၸူးလႃႇသႅင် ယႃႇႁႂ်ႈၸႂ်ၶႅင်လိုမ်းႁိူၼ်းလိုမ်းယေး ယၢမ်းဢၼ်တၼ်းၸေး ယႃႇလိုမ်းၶဝ်ႈၵုင်ႇပေႃႈၵုင်ႇမႄႈလူင်ဢိူဝ်ႈ ၼႆ။ ႁႂ်ႈဢၼ်ဢွၼ်ၵၼ်မေႃႁၼ်ၵျေးၸူး တၢင်းထူးၼမ်ႉၼူမ်း မႄႈႁဝ်းဢဝ်တွမ်လဵင်ႉသႂ်ႇဢူႈ သမ်ႉဝႃႈဢမ်ႇၸၢင်ႈပွၵ်ႈဝၢႆႇ တၢင်းၽၢႆႇၵႆထူၼ်ႈ ယႃႇပေယူႇမူၼ်ႈလိုမ်းၵုင်ႇ ၸေးၸုင်ႇၶဝ်ႈဢိၵ်ႇၼမ်ႉ ၽၢၵ်ႇယိုၼ်ႈၽႅဝ်သူႇ မၼ်းထုၵ်ႇထႅမ်ႁွင်ႈ ဢၼ်လွင်ႈငိုၼ်းတွင်းၼႆႉ ၵႃႈၼႆႉ ၶပ်ႉယိုင်ႈပုၵ်ႉၼိုင်ႈ လင်ႇၵႃႇတွၼ်ႈတႃႇ ပထမသႂ်ႇၸပ်း ၼႂ်းမူႇပိုင်ႁူဝ် ၸိူဝ်းဢၼ်ၶိင်းၼၢႆးယိင်းၸၢႆး မႃးထိုင်သဝ်းႁိုင်ဢႃးလႃး ၵူဝ်ဢၼ်ၼဵတ်ႈမႃးယၢပ်ႇ တင်းတူဝ်ဢွၵ်ႇပၢႆႈ ၵူဝ်ၶၢၼ်းတုင်းထွမ်ႇ ၶိူဝ်းယီႈတင်းဢၢႆႈ ၶိူဝ်းမႄႈပဵၼ်မၢႆႈ ႁဝ်းၼင်ႈတိၼ်ၵူၼ်းၼႆၵေႃႈ မီးၽိုၼ်းမီးလၢႆး ၵႃႈၼႆႉၵမ်းၼိုင်ႈၵွၼ်ႇတႃႉ သူဢိူၺ်းသူၼေႃႈ သႃႇထု သႃႇထု သႃႇထု။ တွၼ်ႈၵၼ်ၼိုင်ႈ ပဵၼ်ဢၼ်သုတ်းတီႈၼႆႈၶႃႈဢေႃႈ။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်လႄႈ ထွမ်ႇတီႈဢဝ်ငဝ်းတေႃႇထိုင်ပၢႆၶႃႈၼေႃႈ။ လင်ႇၵႃႇၵပျႃး ဝေႃးႁႃႇရ ၵႂၢမ်းတႆးႁဝ်း လွင်ႈၶိူဝ်းပေႃႈမႄႈပီႈၼွင်ႉ ထွမ်ႇယိၼ်းၵႂႃႇယဝ်ႉ ၵေႃႉတီႈပွင်ႇၸႂ်ၵေႃႈ ၼမ်ႉတႃပေႃးယွႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵၢၼ်ပဵၼ်ပေႃႈမႄႈလုၵ်ႈၵၼ် မၼ်းၵွပ်ႈပိူဝ်ႈၵုသူဝ်ႇလႄႈဢၵုသူဝ်ႇ ပၢၼ်ပဵၼ်ၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵႃႈလႆႈႁဵတ်းၽွၼ်းလီၵုသူဝ်ႇၸွမ်းၵၼ်မႃး ထိုင်လႆႈမႃးပဵၼ်ပေႃႈမႄႈလုၵ်ႈၵၼ် ထိုင်လႆႈမႃးပဵၼ်ပီႈၼွင်ႉၵၼ် လႆႈယူႇလီမၢၵ်ႈမီးၵေႃႈ ၵွပ်ႈပိူဝ်ႈဝႃႈ မီးၵုသူဝ်ႇၽွၼ်းလီ တီႈလႆႈႁူမ်ႈႁွမ်းပွင်ၵၼ်မႃး လႆႈၶီလႆႈၸႃႉ လႆႈ ပေႉၵိၼ်ၵၼ်မၢပ်ႇမႂ် တေႃႇၵၼ်ၵေႃႈ ၵွပ်ႈပိူဝ်ႈဝႃႈ ဢၵုသူဝ်ႇ လႆႈ လႆႈၵိၼ်ၵၼ်ဝႆႉ ၼႂ်းၸၢတ်ႈဝၼ်းလႄႈ ပၢၼ်ဢွၼ် ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ႁဝ်းၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၶႅၼ်းတေႃႈပိုင်ႈဢဝ်ၵုင်ႇၵူၼ်းမုၼ်ငဝ်းသေလႄႈ ၶတ်းၸႂ်ယႃႇပေလႆႈၽိတ်းပိူင်ႈႁိူင်းၵိူင်းၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵၼ်ၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် တေဢဝ်ငိုၼ်းၶမ်းၶဝ်ႈၽၢၵ်ႇၼႂ်းပၢၼ်ငိုၼ်း မိူဝ်ႈၽုၵ်ႈၵေႃႈလႆႈလီၶႃႈ။ ယဝ်ႉၵေႃႈ ဝၼ်းဢင်းၵႃး ဝၼ်းၵၢၼ်းတီႈ 6 ၵေႃႈလႆႈလီၶႃႈ။ တၼင်းလႃႇ ဝၼ်းၸၼ်တီႈ 5 ဝၼ်းၼၼ်ႉမၼ်းမူၺ်ႉ လွင်ႈငိုၼ်းၶမ်း ဢမ်ႇလီဢဝ်ၶဝ်ႈၽၢၵ်ႇဝႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ်တီႈ 3 ၶႃႈ ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း လိူၼ်ၵမ်လွင်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆၼေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတေဢမ်ႇလီ ၶိတ်းတူၵ်းသႂ်ႇယူႇၼႂ်းၼႃး ဢမ်ႇလီတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီဢွၵ်ႇတႃႇပႆတၢင်းၵႂႃႇၵႃႉ မိူင်းၵႆ ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ဢၢပ်ႈပဵၼ်ၵပီႇ တေႁဵတ်းသင်လွင်ႈဝႃႈ တေၸႃႉႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ ငိူင်ႉဝႄႈၼေႃႈ လွင်ႈပိင်ႇၺႃႇၺၢၼ်ႇ မိူဝ်ႈၽုၵ်ႈၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈဢမ်ႇပႆႇလီ ငိူင်ႉဝႄႈၸႃႉၸိူဝ်းၼႆႉ ယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင်ၵေႃႈ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပုၵ်ႈၸေႃႇၵူဝ်းၵႆႇ တႆႈႁႃတၢင်းမၢၵ်ႈမီး ၸီးပွႆးယေး တႆႈလွင်ႈၼႃႈၵၢၼ် မိူဝ်ႈၽုၵ်ႈ ၽႂ်ၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီဢေႃႈ။ ဢဝ်လႅမ်ၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၶႅမ်ႉလီၼႃႇၶႃႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈ ဢမျၢတ်ႈၼမ်ႉတွၼ်းလႆႈ မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ပဵၼ်ဝၼ်းလိတ်ႉတႃႇတိတ်ႉထိ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် တေၸႃႉႁဵတ်းၵိဝ်ႇႁဵတ်းတၢင်းၼႄႇ ၵႅတ်းၶူဝ်းလဵင်းၼႄႇ ဢၢပ်ႈလိူၼ်လုၵ်ႈဢွၼ်ႇၼႄႇ ၶႅမ်ႉလီၼႃႇ မိူဝ်ႈၽုၵ်ႈၼေႃႈ။ ပဵၼ်ဝၼ်းၵုင်ႇယႂ်ႇပႃး သၢႆႈၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈၼေႃႈ။ ၶိင်ႇတေႃႇငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး သိုဝ်ႉလူတ်ႉလႃးၵႃးၶီႇၵေႃႈလႆႈလီ လဵင်ႉၸဝ်ႈတီႈၸဝ်ႈတၢင်းၵေႃႈလႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈ ၵၢင်ၼႂ်တဵမ်ၸဝ်ႉၼေႃႈ။ ႁဝ်းၶႃႈၵႂႃႇယူႇတၢင်းၼၼ်ႉၼေႃႈ ယူႇတၢင်းၼႆႉ တေပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈလႂ် တွင်ႈထၢမ်တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ ၵွပ်ႈပိူဝ်ႈမိူဝ်ႈၼႆႉ ယွၼ်းႁႂ်ႈၽူႈယႂ်ႇၵူၼ်းလူင် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼေႃႈ လႆႈထွမ်ႇလိၵ်ႈၸွမ်းၵၼ်ၼႆလႄႈ ၶိင်ႇၼႃႇလီႇၵွင်မွင်းယၢမ်း ဢမ်ႇပေႃးၼမ်ၼႆလႄႈ ၶႅၼ်းတေႃႈတွင်ႈထၢမ်တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ။ ဝၼ်းလီဝၼ်းထုၼ်းၵေႃႈမီး ဝၼ်းၸၼေႇ ဝၼ်းသဝ်တီႈ 3 ဝၼ်းတၼင်းလႃႇ ဝၼ်းၸၼ်တီႈ 5 ဝၼ်းဢင်းၵႃး ဝၼ်းၵၢၼ်းတီႈ 6 ၵျႃႇသပတေး ဝၼ်းၽတ်းတီႈ 8 လိူၼ်ၵမ်တေၵႂႃႇလပ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ဝၼ်းၼၼ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး ယၢမ်ႈပုၵ်ႈၸေႃႇတီႈလႂ်ၵေႃႈ ပုၵ်ႈၸေႃႇၼင်ႇတီႈလႆႈ ၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ တၢင်းမိူင်းထႆးၵေႃႈ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး တဵဝ်းၼႆႉၵႂႃႇၼႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်းပီႈၸေး ၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈသေလႄႈ လႆႈၸၢမ်းၸေႉၸိမ်ႈတၢင်း ယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢၼ်ပဵၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sukhī bhavantu te.